လီလိုဝ်ႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း လႄႈ တႆးၵေႃႉႁၵ်ႉ တႆးၵေႃႉႁၵ်ႉ ႁၵ်ႉလႄႈၼပ်ႉထိုဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ မိူဝ်ႈၼႆႉတႄႉ မီးၶၢဝ်ႇလီၼႃႇ ၶၢဝ်ႇလီတႃႇပီႈၼွင်ႉ ဢၼ်ၸိူဝ်းၶႂ်ႈပဵၼ်သထေးၼႃႇ။ ၵမ်ႈၽွင်ႈၵေႃႈ မီးမၢႆၽူင်းလီ မၢႆၸၢၵ်ႈလၢတ်ႈလီ မၢႆတူဝ်ၼပ်ႉလီၼႃႇ လႆႈပဵၼ်သထေး။ လုင်းသြႃႇမိူင်းလီၵေႃႈ ၶတ်းၸႂ်ႁႃ တႃႇတေမႃးၸွႆႈ ပေႃႈမႄႈပီႈၼွင်ႉၶဝ် ႁႂ်ႈပဵၼ်သထေးၼၼ်ႉ ဢဝ်မၢႆၽူင်းလီလီမႃးပၼ် လိူၵ်ႈတူဝ်ၸႂ်ႉဢၼ်လီမၼ်းၼႃႇ။ ပေႃးလီၵေႃႈၸႂ်ႉ ပေႃးဢမ်ႇလီၵေႃႈ ယႃႇပေၸႂ်ႉၼႃႇ။ မၢႆၽူင်းၼႆႉၼႃႇ ပေႃးမီး 3773 ၼႆႉ ၺႃးၵႃးၽႃႇ လူတ်ႉၽႃႇ ၼႂ်းဝူင်ႈၼႆႉ ပီႈၼွင်ႉတႆး ဢၼ်မႃးယူႇၼႂ်းမိူင်းထႆး တီႈၽၢၵ်ႈၼိူဝ်ၼႆႉ တီႈမိူင်းၵဵင်းမႆႇၼႆႉ သၢမ်ၵေႃႉ သၢမ်ၵေႃႉ တႃႇၵေႃႉတႄႉဢမ်ႇတၢႆ တႃႇသွင်ၵေႃႉတႄႉတၢႆ ပေႃးဝႃႈမၢႆၽူင်းၶဝ်ၼၼ်ႉမီး 37 ၼႃႇ။ ၵေႃႉတီႈဢမ်ႇတၢႆၼၼ်ႉတႄႉ မႃးၸူးလုင်းသြႃႇ မၼ်းဢဝ်မၢႆၽူင်းမၼ်းၼႄလုင်းသြႃႇ မၼ်းမီး 37 ပေႃးမီး 37 ၼႆႉ ၺႃးၵႃးၽႃႇ လူတ်ႉၽႃႇ ၵႃးမၼ်းၵေႃႈၵွႆမူတ်းဢႃႈၼႃႇ ၵႃးၵွႆမူတ်း တႄႉတူဝ်မၼ်းတႄႉၸဵပ်း မၼ်းဢမ်ႇတၢႆ။ ပေႃးဝႃႈ ပေႃးၽႂ်မီးၼႂ်းမၢႆၸၢၵ်ႈလၢတ်ႈၼႃႇ ၼႂ်းမၢႆၽူင်းၼႆႉ ပေႃးမီး 37 ၼႆႉ ပႅတ်ႈၵမ်းလဵဝ်ၼႃႇ ပႅတ်ႈဝႆးဝႆး 3773 ၼႃႇ ပေႃးၽႂ်မီးၼႆႉ ဢဝ်ပႅတ်ႈၵမ်းလဵဝ် ပေႃးဝႃႈတေၺႃးၵႃးၽႃႇ လူတ်ႉၽႃႇ ၼႃႇ ၺႃးၵႃးၽႃႇ လူတ်ႉၽႃႇ မိူဝ်ႈဢမ်ႇပႆႇၺႃးၼႆႉၵႃႈ မိူဝ်ႈဢမ်ႇပႆႇၺႃးၼႆႉ လူဝ်ႇပႅတ်ႈၵမ်းလဵဝ်ၼႃႇ မိူဝ်ႈဢမ်ႇပႆႇၺႃးၼႆႉ လူဝ်ႇပႅတ်ႈၵမ်းလဵဝ်။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ ပေႃႈမႄႈပီႈၼွင်ႉၶဝ် ယႃႇပေ ဢဝ်ၶႃႈ သုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်။ မၢႆၽူင်းၼႆႉ ပေႃးမၼ်းမီး 3773 ၼႆႉ ယႃႇပေၸႂ်ႉလႃးလႃး။ ပေႃးဝႃႈ လုင်းသြႃႇၼႆႉ တူဝ်ထူပ်း ၼႂ်းလိူၼ်ၼႆႉၵေႃႈ ပီႈၼွင်ႉတႆးႁဝ်း တၢႆၵႂႃႇသွင်ၵေႃႉ ယဝ်ႉၵေႃႈ မၢတ်ႇၸဵပ်းၼိုင်ႈၵေႃႉၼႃႇ။ ၼႂ်းမၢႆၽူင်းၶဝ်ၼႆႉ မီး 37 37 ၼႆႉ ပေႃႈၶဝ်ၼၼ်ႉၼႃႇ ပေႃႈၶဝ်ၼၼ်ႉ မႃးၸူးလုင်းသြႃႇမိူဝ်ႈဝႃး ပေႃႈၶဝ်မႃးလၢတ်ႈဝႃႈ ၸႂ်ႈ လွၼ်ႉၶဝ်ၼႆႉ လွၼ်ႉၶဝ်ၼႆႉ တိုၼ်ႇၼႃႇ ပေႃးလၢတ်ႈၼႆ ၶဝ်ဢမ်ႇဢဝ်ဢႄႈ။ ယိၼ်းလုင်းသြႃႇလၢတ်ႈဢေႃႈ လုင်းသြႃႇလၢတ်ႈမႃး 2 ပီယဝ်ႉ။ ယိၼ်းလုင်းသြႃႇလၢတ်ႈလၢႆပွၵ်ႈဝႃႈ ပေႃးမီး 37 ၼႆႉ ၺႃးၵႃးၽႃႇ လူတ်ႉၽႃႇ မီးဢုပတ်ႉတိႁဵတ်ႇၼႆႉ ႁဝ်းၵူၼ်းထဝ်ႈၼႆႉ လၢတ်ႈၼႄၶဝ် ၶဝ်တိုၼ်ႇၼႃႇ ၶဝ်ဢမ်ႇထွမ်ႇလႄႈၼႆဝႃႇ။ တၢႆပႅတ်ႈလႃႈ သွင်ၵေႃႉ တႆးႁဝ်း တၢႆဢႃႈ ၵႃးၽႃႇတၢႆပႅတ်ႈသွင်ၵေႃႉ။ ၼႂ်းမၢႆၽူင်းၶဝ်ၼၼ်ႉ မီး 37 ဢၼ်တီႈၵေႃႉၼႆႉ ဢမ်ႇတၢႆၼႃႇ ၵေႃႉၼႆႉ ဢမ်ႇတၢႆ။ ပေႃးသူၸဝ်ႈၶႂ်ႈႁူႉၸၵ်းၸိုဝ်ႈၼႆ လုင်းသြႃႇလၢတ်ႈလႆႈၵမ်းလဵဝ် ၸိုဝ်ႈပေႃႈၸိုဝ်ႈမႄႈၵေႃႈ လၢတ်ႈလႆႈၵမ်းလဵဝ်။ ပေႃးဝႃႈ ပေႃႈမႄႈပိူၼ်ႈမႃးတီႈၼႆႈ ပိူၼ်ႈမႃးဢဝ်မၢႆၽူင်းမႃးၼႄလုင်းသြႃႇ လုင်းသြႃႇ မၢႆၽူင်းၶဝ်ပဵၼ်ၼႆၼႆႉ တီႈၶဝ်တၢႆၼႆႉ ၵႃးၽႃႇတၢႆၼႃႇ တၢႆသွင်ၵေႃႉ လႄႈၵေႃႈ တႃႇၵေႃႉမၼ်းႁေႃႈၵႃးၵူၺ်းၵၼ် ဢၼ်ၼၼ်ႉၵေႃႈ မၼ်းၵေႃႈၽႃႇပိူၼ်ႈ ပိူၼ်ႈၽႃႇမၼ်း ၵေႃႈ ၼႆႉၵေႃႈ ၵႃးၵွႆမူတ်းဢႃႈ ၼႃႇ ၵႃးၵွႆမူတ်း လႄႈၵေႃႈ ၵႃးၼၼ်ႉ မၼ်းဢဝ်ၸႂ်ႉဢမ်ႇလႆႈ လႄႈၵေႃႈ ပၼ်ၶိုၼ်းတီႈသုၼ်ၼႃႇ တီႈသုၼ်ၼၼ်ႉ ပိူၼ်ႈၶိုၼ်းပၼ်ပရၵၼ်ၽႆးၼၼ်ႉ 170,000 ၵႃးလမ်းၼႆႉၼႃႇ ၵႃးလီလီၼႆႉ လူတ်ႉၵဵင်ၼႆႉ လႆႈၶိုၼ်း 170,000 ၼႆႉ မၼ်းၵွႆမူတ်းဢႃႈ မၼ်းသွမ်ႈလႄႈ လႅဝ်ပၼ်မူတ်းဢႃႈ။ ပေႃးၸိူင်ႉၼၼ်ၼႃႇ ပေႃႈမႄႈပီႈၼွင်ႉၶဝ် ႁဝ်းတူၺ်းပၼ်ၵၼ် ၵူႈၵေႃႉၵူႈၵေႃႉၼႃႇ တူၺ်းပၼ်လုၵ်ႈလၢင်း တူၺ်းပၼ်လုၵ်ႈလၢၼ် တူၺ်းပၼ်တႆးၵေႃႉတႆးသႄႈ တူၺ်းပၼ်ၵူၼ်းႁူႉၸၵ်း။ ႁဝ်းဝႆႉၸႂ်လီ ဝႆႉၸႂ်လီၸႂ်ငၢမ်း ဝႆႉၸႂ်ၽြႃးတြႃး ဝႆႉၸႂ်ငိုၼ်းၸႂ်ၶမ်း ဝႆႉၸႂ်လီၸႂ်မျၢတ်ႈ ဝႆႉၸႂ်ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ ဝႆႉၸႂ်ငိုၼ်းၸႂ်ၶမ်း ႁႂ်ႈၵႂႃႇလၢတ်ႈၼႄၶဝ် ဝႃႈ ပေႃးသူမီး 37 ၼႆ ပႅတ်ႈၵမ်းလဵဝ်ၼႃႇ ပိူၼ်ႈတၢႆယွၼ်ႉၼေႃႈ ၼႆ လုင်းသြႃႇၵေႃႈလၢတ်ႈၸိူင်ႉၼၼ်ၼႃႇၼႆ။ ပေႃးၵႂႃႇလၢတ်ႈၼႄၶဝ်လႄႈ ပေႃးၶဝ်ဢမ်ႇထွမ်ႇၼႆၵေႃႈ သူၸဝ်ႈၵေႃႈ ပူၼ်ႉဝူတ်ႈယဝ်ႉဝႃႈ၊ သူၸဝ်ႈပူၼ်ႉတႃႇဝုၼ်ႇၼေႃႈ။ ပေႃးဝႃႈၶဝ်ၸိူဝ်းၼၼ်ႉ ၶဝ်ပဵၼ်ၵူၼ်းမီးဝူတ်ႈ၊ ဝူတ်ႈၶဝ်ဢမ်ႇပႆႇပေႉ၊ ၶဝ်လူဝ်ႇလႆႈၶၢမ်ႇဝူတ်ႈ၊ ၶဝ်လူဝ်ႇလႆႈၺႃး ၶဝ်လူဝ်ႇလႆႈၺႃးဝူတ်ႈလႄႈ ၶဝ်ဢမ်ႇထွမ်ႇၵူၺ်းၼႃႇ။ ၸိူင်ႉၼႆၼႆႉ လုင်းသြႃႇၵေႃႈႁၼ် မိူဝ်ႈၵမ်းပူၼ်ႉၼၼ်ႉ ဢၼ်ပိူၼ်ႈလူင်းၶၢဝ်ႇ ၼႂ်းၵဵင်းမႆႇ ဢၼ်တီႈဢဝ်ၼမ်ႉမႆႈႁၢတ်ႇၵၼ်ၼၼ်ႉ ဢၼ်ၼၼ်ႉၵေႃႈ 37 ဢိူဝ်ႈ။ ဢၼ်ၼၼ်ႉၵေႃႈ တူဝ်မၼ်းမႃးၼၼ်ႉ တူဝ်မၼ်းမႃးတီႈလုင်းသြႃႇၼႆႉ ၶႃႈၼႆႉၺႃးပိူၼ်ႈဢဝ်ၼမ်ႉမႆႈႁၢတ်ႇၶႃႈ လုင်းသြႃႇ တူၺ်းလူ ၶေႃးၶႃႈၼႆႉ လွၵ်ႈမူတ်း လွၵ်ႈၼင်ၶိင်မူတ်းဢၼ်ၼႆႉ ၶႃႈဢမ်ႇလႆႈႁဵတ်းၵၢၼ်ၼႆႉ 2 လိူၼ်ယဝ်ႉၼႆႉ။ ႁဵတ်းသင်ႁႂ်ႈဢဝ်ၼမ်ႉမႆႈလွၵ်ႈ ၶွင်ၶႃႈၶၢႆၶဝ်ႈသဵၼ်ႈၼႃႇ ၶႃႈတိုၵ်ႉသႂ်ႇထူင် မၼ်းၸႂ်လမ်ဢဝ်ၼမ်ႉမႆႈႁမ်ၶႃႈၼၼ်ႉၼႃႇၼႆႉ။ ၵွင်ၵေႃႈၶႃႈ ၶေႃးၶႃႈၼႆႉ လွၵ်ႈမူတ်း လူင်းၵႂႃႇထိုင်ၵွင်လင်ၼႆႉ လူင်းမူတ်းထိုင်ၽႅၼ်ႇႁူဝ်ၼူမ်းၶႃႈၼႆႉ လွၵ်ႈၼင်ၶိင်မူတ်းဢၼ်ၼႆႉၼႆဝႃႈ။ ႁဵတ်းၵၢၼ်ၵေႃႈဢမ်ႇလႆႈ 2 လိူၼ်ယဝ်ႉၼႆႉ။ ၼၼ်ႉၵေႃႈမီး 37 ဢႃႈ။ ပေႃးမီး 37 ၼႆႉၼႃႇ ၺႃးၼမ်ႉမႆႈလွၵ်ႈၵေႃႈၺႃး ၺႃးၽေးၵေႃႈၺႃး ႁဵတ်းၵၢၼ်ၵေႃႈပိူၼ်ႈဢမ်ႇႁၵ်ႉ ႁဵတ်းၵၢၼ်ၵေႃႈပိူၼ်ႈဢမ်ႇဢဵတ်းလူ ႁဝ်းတုၵ်ႉၶၵေႃႈပိူၼ်ႈဢမ်ႇႁၼ် ပိူၼ်ႈဢမ်ႇဢဵတ်းလူႁဝ်းၼႃႇ။ ပေႃးၽႂ်မီး 37 ႁိုဝ် ဢမ်ႇၼၼ်ၵေႃႈ 73 ၼႆႉ ၺႃးၵႃးၽႃႇ ၺႃးလူတ်ႉၽႃႇ သြႃႇဝုၼ်ႇၶဝ်ဢဝ်မိတ်ႈၽႃႇ သြႃႇမႃႉၶဝ်ဢဝ်မိတ်ႈၽႃႇ ယဝ်ႉၵေႃႈႁဵတ်းၵၢၼ်ၵေႃႈပိူၼ်ႈဢမ်ႇႁၵ်ႉ ပိူၼ်ႈဢမ်ႇဢဵတ်းလူ ယဝ်ႉၵေႃႈ ပိူၼ်ႈၸင်းၼႃႇ လၢတ်ႈၵၼ်ၵူႈၵေႃႉၼႃႇ။ ပေႃႈမႄႈပီႈၼွင်ႉတႆးႁဝ်း ၽႂ်မီး 37 73 ၼႆႉ ဢဝ်ပႅတ်ႈႁႂ်ႈၵမ်းလဵဝ်ၼႃႇ ၼႃႇ။ ၵမ်းၼႆႉ ဢၼ်ၼႆႉတႄႉ ပိူၼ်ႈၺႃးမႃးၼမ်ၼႃႇ ၼႂ်းလိူၼ်ၼႆႉၵေႃႈ သၢမ်ၵေႃႉၼႃႇ မိူဝ်ႈၵမ်းပူၼ်ႉသမ်ႉၵေႃႈ ပဵၼ်သီႇၵေႃႉၼႃႇ 37 ၼႆႉၼႃႇ။ လႄႈၵေႃႈ ဢၼ်ၼႆႉတႄႉပဵၼ် ၵူၼ်းႁွင်ႉၵႂၢမ်းတင်း ၵူၼ်းႁွင်ႉၵႂၢမ်းၸိုဝ်ႈသဵင်ယႂ်ႇၵေႃႈ ၼႃႇ ပဵၼ်မႄႈယိင်းဢၼ်တၢႆၵႂႃႇ ဢၼ်ၼၼ်ႉၵေႃႈ ၼႂ်းမၢႆၽူင်းမီး 37 ၼႃႇ လုင်းသြႃႇၵႂႃႇယွၼ်းတူၺ်း ဢၼ်ၼၼ်ႉတႄႉမၼ်း ၵၢင်ႁေႃႈၵႂႃႇၵၢင်ၶိုၼ်းၼႃႇ ႁေႃႈၵႂႃႇၵၢင်ၶိုၼ်းႁေၵေႃႈ ၵႂႃႇတၢႆဝႆႉ ၼၼ်ႉၼႆႉၵေႃႈ ၼႂ်းမၢႆၽူင်းမီး 37 ၼၼ်ႉၵေႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၢႆၽူင်းၼႆႉ ပေႃးမီး 37 ၼႆႉ ၽႂ်ယႃႇပေၸႂ်ႉၼႃႇ ပိူၼ်ႈပၼ်ၵေႃႈယႃႇပေဢဝ်ၼႃႇ။ ပေႃးမီးၵေႃႈပႅတ်ႈၵမ်းလဵဝ် ယႃႇပေသိူဝ်းလၢႆ ယႃႇပေသိူဝ်းလၢႆပီႈၼွင်ႉ ယႃႇပေသိူဝ်းလၢႆပေႃႈမႄႈ ယႃႇပေသိူဝ်းလၢႆ ၵူၼ်းႁူႉၸၵ်းၼႆႉ ယႃႇပေဝႃႈလႃးလႃး။ ၵဝ်ၶႃႈသိူဝ်းလၢႆ ပေႃႈၶႃႈႁူႉၸၵ်းဢၼ်ၼႆႉၵူၺ်း မႄႈၶႃႈႁူႉၸၵ်းဢၼ်ၼႆႉၵူၺ်း ပီႈၼွင်ႉၶႃႈႁူႉၸၵ်းဢၼ်ၼႆႉၵူၺ်း ၵူၼ်းတၢင်းႁိူၼ်းႁူႉၸၵ်းဢၼ်ၼႆႉၵူၺ်း တႄႉၵေႃႈၶႃႈႁူႉၸၵ်းဢၼ်ၼႆႉၵူၺ်း ၵဝ်ၶႃႈၸႂ်ႉမႃးပဵၼ်လၢႆပီယဝ်ႉဝႃႈၼႆ ယႃႇပေလၢတ်ႈလႃးလႃး ယႃႇပေလၢတ်ႈလႃးလႃး တွင်းပၼ်သူၸဝ်ႈ။ သူၸဝ်ႈႁၵ်ႉၸႂ်သူၸဝ်ႈၼၼ်ႉလႄႈ ႁၵ်ႉတူဝ်သူၸဝ်ႈၼၼ်ႉလႄႈ ပေႃႈႁဝ်းမႄႈႁဝ်းႁဵတ်းမႃးပၼ်ၸီးဝိတ်ႉႁဝ်းၼႆႉ ႁဵတ်းပွၵ်ႈလဵဝ်ၵူၺ်း။ ပေႃးမႄႈႁဝ်းႁဵတ်းမႃးပၼ်ႁဝ်းၼႆႉ ႁဝ်းလူဝ်ႇမေႃလုမ်းလႃးမၼ်းၼေႃႈ ၼႃႇ လူဝ်ႇမေႃလုမ်းလႃးတူဝ်ႁဝ်းၼႆႉ ၼင်ႇႁိုဝ်တေလွတ်ႈၽေး ၼင်ႇႁိုဝ်တေမီးဢႃႇယုယိုၼ်းယၢဝ်း ၼင်ႇႁိုဝ်တေၵႂႃႇလွတ်ႈၽေးမႃးလွတ်ႈၽေးၼၼ်ႉ ပေႃးလုင်းသြႃႇဝႃႈဢမ်ႇလီၼႆၼႆႉ သူၸဝ်ႈၵေႃႈယႃႇပေၸႂ်ႉလႃႈၼႃႇ ယႃႇပေၸႂ်ႉ။ လူဝ်ႇႁၵ်ႉၸႂ်သူၸဝ်ႈ လူဝ်ႇႁၵ်ႉတူဝ်သူၸဝ်ႈ။ ႁဝ်းၶႃႈယူႇမိူင်းတႆးၼႆႉ မၢၼ်ႈၶဝ်ၼိၵ်ႈၸၢၵ်ႈၼႃႇ ႁိူၼ်းမီးဢမ်ႇလႆႈယူႇ သူၼ်မီးဢမ်ႇလႆႈႁဵတ်း ၼႃးမီးဢမ်ႇလႆႈႁဵတ်း မၢၼ်ႈၶဝ်ၼိၵ်ႈၸၢၵ်ႈႁဝ်း မၢၼ်ႈၶဝ်လိုပ်ႈႁဝ်း မၢၼ်ႈၶဝ်လမ်းႁဝ်း မၢၼ်ႈၶဝ်ဢဝ်ၾႆးၽဝ်ႁိူၼ်းႁဝ်း မၢၼ်ႈၶဝ်ၵၼ်ႉၸၼ်လူလၢႆႁဝ်းၼႃႇ မၢၼ်ႈၶဝ်ပေႃႉႁဝ်းႁႅမ်ႁဝ်းၼႃႇ။ လုင်းသြႃႇၼႆႉ ပေႃႈႁဝ်းၼႆႉ မၢၼ်ႈပေႃႉတၢႆ ဢဝ်ထိမ်ႈတူၵ်းၼမ်ႉၼႃႇ။ လုင်းသြႃႇၼႆႉ တူဝ်လုင်းသြႃႇၼႆႉ ၵမ်းလဵဝ် ပေႃႈတႄႉတႄႉလုင်းသြႃႇၼႆႉ ပေႃႈတႄႉတႄႉလုင်းသြႃႇၼႆႉ ၸိုဝ်ႈလုင်းၶမ်းၼႆႉၼႃႇ မၢၼ်ႈပေႃႉတၢႆ ဢဝ်ထိမ်ႈတူၵ်းၼမ်ႉပွၼ်ႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၢၼ်ႈၼႆႉ မၼ်းႁဵတ်းတႄႉၼႃႇ မၼ်းမိူၵ်ႈၼႃႇၼႃႇ။ ႁဝ်းၶႃႈပၢႆႈဝၢၼ်ႈပၢႆႈမိူင်းမႃး မၢၼ်ႈၼႆႉ ၼိၵ်ႈၸၢၵ်ႈႁဝ်းၼႃႇ ႁဝ်းယူႇမိူင်းႁဝ်း ဢမ်ႇၵျေႃႇဢမ်ႇသိူဝ်း။ ပေႃးႁဝ်းမႃးမိူင်းထႆးၼႆႉ သူသမ်ႉတေမႃးပဵၼ်ၵူၼ်းတိုဝ်ႉႁေ မႃးပဵၼ်ၵူၼ်းဝႃႈယၢပ်ႇႁေၼႆၼႆႉ ႁႃးလူဝ်းဢိူၺ်း ဝူတ်ႈၼႃႇသုတ်းယဝ်ႉၼႆႉ ဝူတ်ႈၼႃႇသုတ်းယဝ်ႉ။ မိူဝ်ႈလဵဝ်ၼႆႉ လုင်းသြႃႇဢွၵ်ႇမႃးလၢတ်ႈဝႃႈ မၢႆၽူင်းၼႆႉ ပေႃးမၼ်းလီ ယႃႇပေၸႂ်ႉၼႃႇ ပေႃးမၼ်းလီ ယႃႇပေၸႂ်ႉၼႃႇၼႆ သူၸဝ်ႈယႃႇပေၸႂ်ႉၼႃႇ ၼႃႇ။ မၢႆၽူင်းတီႈဢမ်ႇလီၼၼ်ႉၵေႃႈ လုင်းသြႃႇလၢတ်ႈၼၼ်ႉၼႃႇ 1221 တၢင်းႁၵ်ႉဢမ်ႇလီ ၽူဝ်ၵေႃႈဢမ်ႇႁၵ်ႉမေး မေးၵေႃႈဢမ်ႇႁၵ်ႉၽူဝ် တႆးၵေႃႉၵေႃႈဢမ်ႇႁၵ်ႉသလႃႇ သလႃႇၵေႃႈဢမ်ႇႁၵ်ႉတပႄး တႆးၵေႃႉၵေႃႈဢမ်ႇႁၵ်ႉၼႃႇ ၵူၼ်းယူႇၸမ်ၵေႃႈဢမ်ႇႁၵ်ႉ 1221 ပိူၼ်ႈဢမ်ႇႁၵ်ႉ 2772 ဢၼ်ၼႆႉမၼ်းၽၢၼ်ငိုၼ်းၼႃႇ ၽၢၼ်ငိုၼ်းၽၢၼ်ၶမ်းၼႃႇ 3773 ၼႆႉ မီးၽေးၼႃႇ လူတ်ႉ မီးၽေးလူတ်ႉၽေးၵႃးၼႃႇ ၵႃးၽႃႇလူတ်ႉၽႃႇ သြႃႇဝုၼ်ႇၶဝ်ဢဝ်မိတ်ႈၽႃႇ သြႃႇမႃႉၶဝ်ဢဝ်မိတ်ႈၽႃႇၼႃႇ မၢင်ပွၵ်ႈၵေႃႈ ၺႃးၼမ်ႉမႆႈႁူတ်းၼွင်ႉႁၼ် မီးၽေးၼမ်ၼႃႇ 3773 ၼႆႉ ယႃႇပေၸႂ်ႉၼႃႇ။ ၵမ်းၼႆႉ 6776 ၼႆႉၼႃႇ 6776 ၼႆႉ ပိူၼ်ႈဝႃႈမူၺ်ႉလူင် မူၺ်ႉလူင်ၼႆႉၵေႃႈ ဢမ်ႇတၼ်းတၢႆၵေႃႈတၢႆ ဢမ်ႇတၼ်းလူႉၵေႃႈလူႉ ဢမ်ႇတၼ်းသုမ်းၵေႃႈသုမ်း ဢမ်ႇတၼ်းၺႃးၽေးၵေႃႈၺႃးၽေး ၽူဝ်မေးဢမ်ႇတၼ်းပႅတ်ႈၵၼ်ၵေႃႈပႅတ်ႈၵၼ် လႆႈယူႇၵေႃႉတီႈၵေႃႉတၢင်း လႆႈၽၢတ်ႇလႆႈပႅတ်ႈၵၼ် ၼႃႈၵၢၼ်တႃငၢၼ်း ၵၢၼ်မၢၵ်ႈမီးၵေႃႈလူႉလူႉလႅဝ်လႅဝ်ၼႃႇ 6776 ၼႆႉမၼ်းလီၼႃႇ 1221 တၢင်းႁၵ်ႉဢမ်ႇလီ 3113 ၼႆႉ ၸႂ်မႆႈၸႂ်ႁွၼ်ႉၼႃႇ။ ၸႂ်မႆႈ ၸႂ်ႁွၼ်ႉ ၸႂ်လမ်ငၢႆႈ တေႃးသယႂ်ႇ ၸႂ်ပိတ်း ၸႂ်ၵျၢမ်းၼႃႇ မၼ်းမီးလၢပ်ႈၼႃႇ လႄႈၵေႃႈမီးၽေးၼႃႇ။ 1331 ဢၼ်ၼႆႉၵေႃႈ ယႃႇပေၸႂ်ႉၼႃႇ ယႃႇပေၸႂ်ႉလႃးလႃး။ ၼႂ်း 10 တူဝ်ၼႃႇ ၼႂ်း 10 တူဝ်ၼႆႉ ယႃႇပေႁႂ်ႈမီး ဢၼုသႃႇလၢတ်ႈၼႆႉ 1221 ၵေႃႈ ယႃႇပေမီး၊ 1331 ၵေႃႈ ယႃႇပေမီး၊ 6776 ၵေႃႈ ယႃႇပေမီးၼႃႇ၊ 2772 ၵေႃႈ ယႃႇပေမီး၊ 3773 ၵေႃႈ ယႃႇပေမီး၊ 8118 ၵေႃႈ ယႃႇပေမီးၼႃႇ။ သူၸဝ်ႈတူၺ်းဢဝ်ၵူၺ်းၵေႃႈလႆႈ၊ ဢၼုသႃႇလၢတ်ႈ တူဝ်ဢမ်ႇလီၼႆႉ သူၸဝ်ႈတူၺ်းၵူၺ်းၵေႃႈလႆႈၼႃႇ။ ၼႂ်း 10 တူဝ်ၼၼ်ႉၼႃႇ သုၼ်ႁႂ်ႈမီးတူဝ်လဵဝ်ၵူၺ်းၼႃႇ။ ၼႂ်း 10 တူဝ် သုၼ်ႁႂ်ႈမီးတူဝ်လဵဝ်ၵူၺ်း။ ၼႂ်း 10 တူဝ်ၼႆႉ သုၼ်ႁႂ်ႈမီးတူဝ်လဵဝ်ၵူၺ်း။ ပေႃးမီးသုၼ်တူဝ်လဵဝ်ၼႆ ပွင်ႇဝႃႈလွတ်ႈၽေးဢႃႈ။ သုၼ်ၼႆႉၼႃႇ မၼ်းပွင်ႇဝႃႈပဵၼ်ယေႃးၵႃႇ ငိုၼ်းႁူဝ်ႈၼႃႇ။ ပေႃးမီးသုၼ်ၼႆ မိူၼ်ၼင်ႇထူင်ပွင်ႇ ထူင်ပွင်ႇ မိူၼ်ၼင်ႇႁိူဝ်းပွင်ႇ မိူၼ်ၼင်ႇပုင်းပွင်ႇၼႃႇ။ ပေႃးႁိူဝ်းၼႆ ပုင်းပွင်ႇဢႃႈ ႁေႃႈၼိူဝ်ၼမ်ႉၵေႃႈဢမ်ႇလႆႈဢႃႈ မၼ်းပဵၼ်ၼၼ်ၼႃႇ။ သုၼ်ၼႆႉ မၼ်းပဵၼ်ယေႃးၵႃႇ ငိုၼ်းႁူဝ်ႈၼႃႇ။ ယဝ်ႉၵေႃႈ 1221 တၢင်းႁၵ်ႉဢမ်ႇလီၼႃႇ ပိူၼ်ႈႁၵ်ႉႁဝ်း ၽႂ်ၵေႃႈဢမ်ႇႁၵ်ႉၼႃႇ။ 1331 ၼႃႇ ၸႂ်လမ်ငၢႆႈ တေႃးသယႂ်ႇ ၸႂ်ပိတ်း ၸႂ်ၵျၢမ်း မၼ်းမီးလၢပ်ႈၼႃႇ ယဝ်ႉၵေႃႈမီးၽေးၼႃႇ။ 1331 ၵေႃႈမီးၽေး။ လႄႈၵေႃႈ 2772 ဢၼ်ၼႆႉမၼ်းၽၢၼ်ငိုၼ်းၼႃႇ။ 3773 ဢၼ်ၼႆႉမၼ်းၺႃးၵႃးၽႃႇ လူတ်ႉၽႃႇၼေႃႈ ၺႃးမိတ်ႈၽႃႇၼႃႇ ၺႃးၽေးၼမ်ၼႃႇ ပိူၼ်ႈႁၵ်ႉၼႃႇ ပိူၼ်ႈၸင်းၼႃႇ။ 1881 ၺႃးပႅတ်ႉၺႃးလႅၼ်ၼႃႇ။ 6776 မူၺ်ႉလူင်ၼႃႇ မၼ်းလီသေမဵဝ်းၼႃႇ။ 1881 ၼႆႉ ႁဝ်းႁၵ်ႉပိူၼ်ႈ ပိူၼ်ႈႁၵ်ႉႁဝ်း၊ ႁဝ်းလီတေႃႇပိူၼ်ႈ ပိူၼ်ႈလီတေႃႇႁဝ်း၊ ႁဝ်းသိုဝ်ႈယူဝ်းတေႃႇပိူၼ်ႈ ပိူၼ်ႈသိုဝ်ႈယူဝ်းတေႃႇႁဝ်းၼႃႇ။ ပိူၼ်ႈဢမ်ႇသိုဝ်ႈဢမ်ႇယူဝ်းတေႃႇႁဝ်းၼႃႇ 1881 ၼႃႇ။ ပေႃးၸိူင်ႉၼၼ် ယႃႇပေၸႂ်ႉလႃးလႃး ပေႃႈမႄႈပီႈၼွင်ႉၶဝ် ႁႂ်ႈယုမ်ႇလုင်းသြႃႇၼႆႉ လုင်းသြႃႇဢမ်ႇၵႂႃႇယွၼ်းငိုၼ်းသူၸဝ်ႈ ဢမ်ႇၵႂႃႇဢဝ်ငိုၼ်းသူၸဝ်ႈၼႃႇ။ လုင်းသြႃႇႁၵ်ႉသူၸဝ်ႈ ႁႂ်ႈသူၸဝ်ႈမီးမၢႆၽူင်းဢၼ်လွတ်ႈၽေးမၼ်းၼႃႇ။ ႁႂ်ႈလွတ်ႈၽေး ၵႂႃႇၵေႃႈ ၵႃးယႃႇပေၽႃႇ လူတ်ႉယႃႇပေၽႃႇ ၵႂႃႇတၢင်းလႂ်ၵေႃႈ ႁႂ်ႈလွတ်ႈၽေး ႁႂ်ႈသူၸဝ်ႈယူႇလီၵိၼ်ဝၢၼ်ၼႃႇ ႁႂ်ႈသူၸဝ်ႈယူႇလီၵိၼ်ဝၢၼ် ႁႂ်ႈလွတ်ႈၽေး ႁႂ်ႈယူႇလီၵိၼ်ဝၢၼ်ၼႃႇ။ ၵေႃႈ ႁႂ်ႈမႃးႁႃငိုၼ်းၵေႃႈ ႁႂ်ႈလႆႈမီးငိုၼ်းမီးၶမ်း တႃႇတေလဵင်ႉၸႂ်ၵႂႃႇဝၼ်းတႃႇမိူဝ်းၼႃႈ တႃႇတေသူင်ႇမိူဝ်းတၢင်းႁိူၼ်း မိူဝ်းပၼ်ပေႃႈပၼ်မႄႈ ပၼ်ပီႈပၼ်ၼွင်ႉ ပၼ်လုၵ်ႈပၼ်လၢင်း။ ပိူၼ်ႈၵေႃႈဝႃႈ ပီႈၼွင်ႉႁဝ်းၵႂႃႇမိူင်းထႆးၵႂႃႇႁႃငိုၼ်း လုၵ်ႈလၢၼ်ႁဝ်းၵႂႃႇမိူင်းထႆးၵႂႃႇႁႃငိုၼ်း လုၵ်ႈလၢၼ်ႁဝ်းၵႂႃႇမိူင်းထႆးၵႂႃႇႁႃငိုၼ်းၼႆႉ ၵမ်ႈၽွင်ႈသမ်ႉ ပေႃးမႃးၼႆၵေႃႈ သမ်ႉတိုဝ်းၼႃႇ မၢႆၽူင်းဢမ်ႇလီၵေႃႈၸႂ်ႉ။ မၢင်ပွၵ်ႈၼႆႉ မႃးႁွတ်ႈတီႈၼႆႈၼႆႉ မေးၶဝ်ဝႃႈ မၢႆၽူင်းသူၼၼ်ႉ မၼ်းဢမ်ႇလီၼႆ မၼ်းၵေႃႈဢမ်ႇသူၼ်ၸႂ်ၼႆႉ မၼ်းဢမ်ႇဢဝ်ၸႂ်သႂ်ႇ ႁူႁူမၼ်းၵေႃႈယိုၼ်ႉယူႇ မၼ်းဢမ်ႇဢဝ်ၼၼ်ႉၼႃႇ တႆးၸိူင်ႉၼၼ်ၼႃႇ။ လုင်းသြႃႇၼႆႉ ႁၼ်တေႃႇၼႃႈတေႃႇတႃၼႃႇ။ ပွင်တၢႆမႃးလူး မေးၼၼ်ႉၼႃႇႁႆႈ ပေႃးဝႃႈမေးၼၼ်ႉၼႃႇ ပဵၼ်ၶူႈၸီးဝိတ်ႉမၼ်း။ ပွင်ပဵၼ်ၽိၵၢၼ်မႃးလူး ပွင်ပဵၼ်တုၵ်ႉၶိတမႃးလူး လူတ်ႉၽႃႇၶႃႁၵ်းလူး မေးမၼ်းၼႃႇ လႆႈႁဵတ်းလဵင်ႉၼႃႇ မေးမၼ်းလႆႈႁဵတ်းလဵင်ႉ။ ပေႃးဝႃႈ မိူဝ်ႈလီလီၼႆႉ မေးလၢတ်ႈၵေႃႈဢမ်ႇထွမ်ႇ မၢႆၽူင်းသူၼၼ်ႉ မၼ်းမီး 37 ပႅတ်ႈႁႂ်ႈလႄႈ ၵူဝ်ၺႃးၽေး။ မၼ်းမိူၼ်ၸိူင်ႉၼင်ႇ မေးလၢတ်ႈၼႆႉ မိူၼ်ၸိူင်ႉၼင်ႇ ၵူၼ်းလဵတ်းတိင်ႇတီႈၵႂၢႆးၼၼ်ႉၼႃႇ ပိူၼ်ႈၵႂႃႇလဵတ်းတိင်ႇတီႈၵႂၢႆး ၵႂၢႆးၵေႃႈၵိၼ်ယိူဝ်ႈၵူပ်းၶူပ်းၼႃႇ မၼ်းထွမ်ႇတိင်ႇဢႃႉၼႃႇ မၼ်းထွမ်ႇသဵင်တိင်ႇ။ ၵူၼ်းၼႆႉၼႃႇ ပိူၼ်ႈမီးသမွင်ၼႃႇ ၵူၼ်းၼႆႉပဵၼ်ၸႂ်ႉသမွင်ၼႃႇ။ ပေႃးပိူၼ်ႈလၢတ်ႈဝႃႈဢမ်ႇလီၼႆၼႆႉ သူၸဝ်ႈလူဝ်ႇမေးႁေ လူဝ်ႇႁဵတ်းၸွမ်း သူၸဝ်ႈလိူၵ်ႈၸႂ်ႉတူဝ်လီ တူဝ်လီၼၼ်ႉၼႃႇ ၼႃႇ တူဝ်ဢၼ်မီးငိုၼ်းၼၼ်ႉၼႃႇ တူဝ်ဢၼ်လွတ်ႈၽေးၼၼ်ႉၼႃႇ ၼႃႇ။ ပေႃးသူဢမ်ႇႁူႉၵေႃႈ ထၢမ်မႃးလုင်းသြႃႇ လုင်းသြႃႇၼႆႉလၢတ်ႈပၼ်ၵူႈဝၼ်းၼႃႇ တႅမ်ႈၼမ်ႉတႃပေႃးလႆဢႃႉ တႅမ်ႈၼႄပၼ်သူၸဝ်ႈၼၼ်ႉ တႅမ်ႈပၼ်ၵူႈဝၼ်းၼႃႇ တွပ်ႇၵေႃႈတွပ်ႇၵူႈဝၼ်း တႅမ်ႈၵေႃႈတႅမ်ႈၵူႈဝၼ်းၼႃႇ။ ၵူၺ်းၵႃႈလုင်းသြႃႇတိုၵ်ႉမီးႁႅင်းဢႃႉ လုင်းသြႃႇတွပ်ႇၵူႈၵေႃႉ ထၢမ်ၼႃႇ ၶႂ်ႈထၢမ်ႁၢင်ႈထၢမ် တွပ်ႇၵူႈၵေႃႉ။ မၢၼ်ႈလၢတ်ႈတေႃႇလုင်းသြႃႇ မၢၼ်ႈၵေႃႈလၢတ်ႈၵႂၢမ်းတႆးၼႃႇ။ လုင်းသြႃႇဝႃႈ လုင်းသြႃႇမေႃလိၵ်ႈမၢၼ်ႈ မၼ်းၵေႃႈတႅမ်ႈလိၵ်ႈတႆးမႃးၸူးလုင်းသြႃႇ။ မၢၼ်ႈၸိူဝ်းၼၼ်ႉ မၢၼ်ႈၵေႃႈမေႃလိၵ်ႈတႆး လဵဝ်လဵဝ်ၼႆႉ မၢၼ်ႈၵေႃႈလၢတ်ႈၵႂၢမ်းတႆးၼႃႇ။ လုင်းသြႃႇၼႆႉပဵၼ်တႆးၸႅတ်ႈၸႅတ်ႈလႄႈၼႃႇ။ ပေႃးသူၶႂ်ႈလၢတ်ႈတေႃႇလုင်းသြႃႇၼႆႉ လၢတ်ႈၵႂၢမ်းတႆးၼႃႇ တႅမ်ႈလိၵ်ႈတႆးၼႃႇ။ လုင်းသြႃႇမီးၸေႇတၼႃႇႁၵ်ႉသူၵူႈၵေႃႉၼႃႇ ႁၵ်ႉသူၵူႈၵေႃႉ ႁႂ်ႈသူယူႇလီၵိၼ်ဝၢၼ် ႁႂ်ႈသူလွတ်ႈၽေး ႁႂ်ႈသူမီးငိုၼ်းမီးၶမ်းၼမ်ၼမ်ၼႃႇ။ ပေႃးသူၶႂ်ႈၽူဝ်မေးႁၵ်ႉၵၼ် ၽူဝ်ၵေႃႈယႃႇပေပႅတ်ႈမေး မေးၵေႃႈယႃႇပေပႅတ်ႈၽူဝ် ႁႂ်ႈၽူဝ်မေးႁၵ်ႉၵၼ် ၽူဝ်ၵေႃႈယႃႇပေၼွၵ်ႈၸႂ် မေးၵေႃႈယႃႇပေၼွၵ်ႈၸႂ်ၼၼ်ႉ။ ပေႃးသူၶႂ်ႈႁႂ်ႈႁၵ်ႉၵၼ်ၸိူင်ႉၼၼ်ၼၼ်ႉ သူၵႂႃႇသိုဝ်ႉမၢႆၽူင်း 4554 ၼႃႇ 4554။ ၼႃႇ ဝႆႉၼႂ်းမၢႆၽူင်းၼႃႇ။ ႁၵ်ႉၵၼ်တေႃႇၸူဝ်ႈ မီးသဵတ်ႈၸႃႇတေႃႇၵၼ်ၼႃႇ။ ႁၵ်ႉၵေႃႉလဵဝ် ႁၵ်ႉၵေႃႉလဵဝ် တေႃႇၸူဝ်ႈသုတ်းပၢၼ်ၼႃႇ။ 4554 ၼႆႉၼႃႇ။ 2442 တၢင်းႁၵ်ႉလီၼႃႇ။ 256 265 ၵေႃႈ တၢင်းႁၵ်ႉလီၼႃႇ။ 5995 ၼႃႇ လီသိုဝ်ႉၵျႃႉ လီသိုဝ်ႉၵူႈၵေႃႉ။ 5995 599 995 ၼႃႇ။ ၸႂ်လီ မၼ်းမီးၸိူင်ႉၼႆၼႃႇ။ 1991 ၵေႃႈ ၸိုဝ်ႈသဵင်လီၼႃႇ။ 6336 မီးငိုၼ်းၼႃႇ။ 2882 ၵေႃႈ မီးငိုၼ်းၼႃႇ။ 5665 ၵေႃႈ မီးငိုၼ်း။ 7887 ၼႆႉၵေႃႈ မီးငိုၼ်း။ 789 ပဵၼ်သထေးၼႃႇ။ 289 ပဵၼ်သထေးၼႃႇ။ 699 လၢႆးလႆလီ ငိုၼ်းလီၼႃႇ။ ၼမ်ၼႃႇ တူဝ်လီမီးၼမ်ၼႃႇၼႃႇ။ 456 ၼႆၵေႃႈလႆႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ် သူၸဝ်ႈ ၶႅၼ်းတေႃႈ ဝႆႉၸႂ်ငိုၼ်းၸႂ်ၶမ်း ဢဝ်ႁူငိုၼ်းႁူၶမ်းထွမ်ႇ လုင်းသြႃႇလၢတ်ႈၼႆႉ သူၸဝ်ႈတွင်ႈႁၵ်ႉၸႂ်သူၸဝ်ႈ ႁၵ်ႉတူဝ်သူၸဝ်ႈၼႃႇ။ ပေႃႈႁဝ်းမႄႈႁဝ်းႁဵတ်းမႃးပၼ် ႁဝ်းမီးၸီးဝိတ်ႉမႃး ႁဝ်းမီးသၢႆၸႂ်မႃး ပေႃႈႁဝ်းမႄႈႁဝ်းၶဝ်ၼႆႉ လုမ်းလႃးႁဝ်းၼႃႇ တင်ႈတႄႇၼႂ်းတွင်ႉၼၼ်ႉၼႃႇ ပွင်ႇတူင်ႉယွၵ်းယွၵ်း မႄႈႁဝ်းပေႃးဢမ်ႇႁတ်းၵိၼ်မၢၵ်ႇၽိတ်ႉဢႃႈ ၵူဝ်လုၵ်ႈၵေႃႈၽဵတ်း ၵူဝ်လုၵ်ႈၵေႃႈယူႇယၢပ်ႇ မႄႈႁဝ်းဢမ်ႇႁတ်းၵိၼ်မၢၵ်ႇၽိတ်ႉၼႃႇ တင်ႈတႄႇၵိူတ်ႇဢႃႈ မႄႈႁဝ်းပေႃးႁၵ်ႉၼႃႇ။ ပေႃႈႁဝ်းၵေႃႈ လုၵ်ႈၵေႃႈမီး လုၵ်ႈၵေႃႈမီးၼႂ်းတွင်ႉၼႆႉ ပေႃႈႁဝ်းပေႃးၸူမ်းဝႆႉဢႃႈ တႃႇတေၵိူတ်ႇပဵၼ်ၵူၼ်းမႃး ပေႃးၵိူတ်ႇပဵၼ်ၵူၼ်းမႃးၵေႃႈ လုၵ်ႈလၢင်းႁဝ်းၼႃႇ လဵင်ႉလူလုမ်းလႃး ၼင်ႇႁိုဝ်သမ်ႉပေႃးတေယႂ်ႇၼၼ်ႉၼႃႇ လဵင်ႉလူလုမ်းလႃးမႃး ၼင်ႇႁိုဝ်တေယႂ်ႇ ၼင်ႇႁိုဝ်တေလၵ်းလႅမ်ၼၼ်ႉ ပေႃႈမႄႈၵၼ်ဢဝ်ၸႂ်သႂ်ႇလူလႄး လူလွမ်လုမ်းလႃးမႃး ပေႃးလဵဝ်ၼႆႉၵေႃႈယႂ်ႇမႃးယဝ်ႉၼႃႇ ပေႃးၵေႃႈယႂ်ႇယဝ်ႉၼႆၵေႃႈ လူဝ်ႇမေႃႁၵ်ႉတူဝ်ႁၵ်ႉၸႂ်ၼႃႇ ၵႂႃႇတၢင်းလႂ်ၵေႃႈႁႂ်ႈသတိၼႃႇ ႁႂ်ႈမီးသတိပိင်ႇၺႃႇ ၵႂႃႇတၢင်းလႂ်ၵေႃႈဝူၼ်ႉႁႂ်ႈတၢင်ႇၵွႆႈၵႂႃႇ တၢင်ႇၵွႆႈႁဵတ်းၼႃႇ ႁႂ်ႈၵႂႃႇတၢင်းလႂ်ၵေႃႈႁႂ်ႈလွတ်ႈၽေး တွင်ႈၸႂ်ႉဢွၵ်းဢေႃၼႃႇ တွင်ႈၸႂ်ႉပိင်ႇၺႃႇၼႃႇ ႁႂ်ႈမီးသတိပိင်ႇၺႃႇ ၵႂႃႇတၢင်းလႂ်ၵေႃႈမီးသတိၼႃႇ ၶပ်းလူတ်ႉၶပ်းလႃးၵေႃႈမီးသတိ ႁေႃႈလူတ်ႉႁေႃႈၵႃးၵေႃႈမီးသတိၼႃႇ ယႃႇပေၸႂ်ႉတေႃးသၼႃႇ တေႃးသၼႆႉမၼ်းဢမ်ႇလီၼႃႇ ႁဝ်းၶီႇၵႃး ႁဝ်းၵေႃႈၸႂ်ယဵၼ်ယဵၼ် ႁေႃႈလွႆးလွႆး ၵႂႃႇၸွမ်းတႃႈၸွမ်းတၢင်း လူတ်ႉၼမ်ၵႃးၼမ်ၼႃႇ မၼ်းမိူင်းလူင်ၼႆႉ လူတ်ႉၼမ်ၵႃးၼမ် လူဝ်ႇႁေႃႈလွႆးလွႆး မၼ်းတိုၼ်းတေထိုင်ယူႇၼႃႇ ဝႆႉၸႂ်လီလီ ဝႆႉၸႂ်ယၢဝ်းယၢဝ်း ဝႆႉၸႂ်ယဵၼ်ယဵၼ်ၼႃႇ ႁႂ်ႈမီးပိင်ႇၺႃႇၼႃႇ ႁႂ်ႈမီးသတိပိင်ႇၺႃႇၼႃႇ ႁႂ်ႈမေႃႁၵ်ႉတူဝ်ႁၵ်ႉၸႂ် ႁႂ်ႈမေႃတူၺ်း လဵပ်ႈႁဵၼ်းၼႃႇ ႁႃတၢင်းႁူႉသႂ်ႇတူဝ် ၵူႈၶိင်ႇၵူႈယၢမ်းၼႃႇ ႁႂ်ႈမီးတၢင်းႁူႉ ႁႂ်ႈမီးလွင်ႈၸႂ်ယဵၼ် ႁႂ်ႈမီးသတိၼၼ်ႉၼႃႇၼႃႇ။ ပေႃးႁဝ်းတေဢွၵ်ႇႁိူၼ်းၼႆၵေႃႈ သတိ မၢင်ၵေႃႉၵေႃႈ ပိူၼ်ႈဢဝ်ၽြႃးႁွႆႈၶေႃးဢွၵ်ႇဢႃႈၼႃႇ ႁွႆႈၽြႃးၵႂႃႇ ၼင်ႇႁိုဝ်တေလွတ်ႈၽေးၼၼ်ႉၼႃႇ ႁွႆႈၽြႃးၵႂႃႇၸွမ်းတႃႈၸွမ်းတၢင်းၼႃႇ။ ယဝ်ႉၵေႃႈၼႃႇ လုင်းၸၢႆးၵေႃႈတေႁူပ်ႉသူၵၼ်ၼႆၵွၼ်ႇၼႃႇ ၼႆႉၵေႃႈလၢတ်ႈၼႆႉၼႆႉ ဢၼ်ၼႆႉပဵၼ်ၽီပႂ်ႉငိုၼ်းပႂ်ႉၶမ်းၼႃႇ ပေႃးၽႂ်ၶႂ်ႈလႆႈၵေႃႈ သင်ႇမႃးၼႃႇ လုင်းၸၢႆးတေသူင်ႇပႆသၼီးပၼ် သူင်ႇထိုင်တီႈယူႇသူၵမ်းလဵဝ်ၼႆႉ ဢၼ်ၼႆႉ ၽီပႂ်ႉငိုၼ်းပႂ်ႉၶမ်းၼႃႇ ၼႆႉ ၵႃႇထႃႇဝႆႉၵေႃႈ ပၼ်ၸွမ်းၼႃႇ ၼႃႇ ယဝ်ႉၵေႃႈ ဢၼ်ၼႆႉပဵၼ် မႅင်းပူႇၼႃႇ မႅင်းပူႇ မႅင်းပူႇၶမ်းၼႃႇ ပိူၼ်ႈႁွင်ႉ မႅင်းပူႇၶမ်း ဢၼ်ၼႆႉၵေႃႈ သူင်ႇထိုင်တီႈ သူင်ႇပႆသၼီးပၼ်ၼႃႇ ပေႃးၽႂ်ၶႂ်ႈလႆႈၵေႃႈ မႅင်းပူႇၶမ်းၼႆႉၵေႃႈ မႅင်းပူႇၶမ်းၵေႃႈ လွတ်ႈၽေး ပႃးၸပ်းတူဝ်လွတ်ႈၽေး မႅင်းပူႇၶမ်းၼႆႉၼႃႇ လွတ်ႈၽေး ၽေးပိူၼ်ႈႁဵတ်းသႂ်ႇၵေႃႈဢမ်ႇတိူဝ်ႉ ၵႂႃႇၸွမ်းတႃႈၸွမ်းတၢင်းၵေႃႈ လွတ်ႈၽေးၼႃႇ မႅင်းပူႇၶမ်း ဢၼ်ၼႆႉ ဢဝ်ၸပ်းတူဝ်ဝႆႉၼႆၵေႃႈ ဢဝ်ႁွႆႈၶေႃးၸပ်းတူဝ်ဝႆႉၼႃႇ ႁွႆႈၶေႃးၸပ်းတူဝ်ဝႆႉတႃႇသေႇၼႃႇ မႅင်းပူႇၶမ်း ဢၼ်ၼႆႉ ပေႃးၽႂ်ၶႂ်ႈလႆႈၵေႃႈ သူင်ႇထိုင်တီႈၼႃႇ မႅင်းပူႇၶမ်းၼႃႇ ယဝ်ႉၵေႃႈ တေႃႇငိုၼ်းတေႃႇၶမ်းၼႃႇ ဢၼ်ၼႆႉၼႆႉ ပိူၼ်ႈ ၽႂ်ၸပ်းတူဝ်ၵူႈၵေႃႉၵူႈၵေႃႉၼႆႉ ပေႃးၽႂ်ၸပ်းတူဝ်ၼႆႉ ၵႂႃႇထိူၼ်ႇၵႂႃႇၶိူဝ်းၵေႃႈ ယူႇလႆႈၵူႈတီႈၼႃႇ။ ၽီၵေႃႈဢမ်ႇလွၵ်ႇ ၽဵတ်ႇၵေႃႈဢမ်ႇလွၵ်ႇ ပိူၼ်ႈႁဵတ်းပယေႃးၵသႂ်ႇၵေႃႈဢမ်ႇတိူဝ်ႉၼႃႇ ပိူၼ်ႈပွႆႇဢတၢတ်ႈဢမွင်းၵေႃႈဢမ်ႇတိူဝ်ႉ။ ယဝ်ႉၵေႃႈ ၵႂႃႇၼႂ်းပႃႇႁဵဝ်ႈၵေႃႈဢမ်ႇလႆႈၵူဝ်ၽီ ၵႂႃႇၼွၼ်းၼႂ်းပႃႇႁဵဝ်ႈၵေႃႈယင်းလႆႈၼႃႇ ၵႂႃႇၼႂ်းထိူၼ်ႇၼႂ်းၶိူဝ်း ၵႂႃႇၽၼ်းတူၼ်ႈမႆႉတူၼ်ႈတွၵ်ႇၵေႃႈ ၽီဢမ်ႇႁႅင်းၼႃႇ။ ဢၼ်ၼႆႉ ၵူၼ်းထဝ်ႈၵေႃႈ ပိူၼ်ႈမိူဝ်ႈပၢၼ်ၵူႈပွၵ်ႈၼႆႉ မိူဝ်ႈပၢၼ်တႆးႁဝ်း မီးၸဝ်ႈၾႃႉၼၼ်ႉ ပိူၼ်ႈယုမ်ႇယမ်ၼႃႇ။ ၵူၼ်းထဝ်ႈတႆးႁဝ်းၼႆႉ ပိူၼ်ႈမီးၵူႈၵေႃႉၼႆႉ မုၼ်ၸဝ်ႈလူင်ၶဝ်ၶႂ်ႈဝႃႈ မိူဝ်ႈပၢၼ်ၸဝ်ႈၾႃႉတႆးၼႆႉ ပိူၼ်ႈၵႂႃႇၽၼ်းမႆႉၽၼ်းတွၵ်ႇ ၼႂ်းထိူၼ်ႇၼႂ်းၶိူဝ်းၼႆႉ ပိူၼ်ႈပႃးၵႂႃႇတီႈၼႆႈၼႃႇ မၼ်းႁၢႆပႅတ်ႈ မၼ်းတိုၵ်ႉႁၢႆပႅတ်ႈ မိူဝ်ႈပၢၼ်ဢၼ်မၢၼ်ႈၶိုၼ်ႈမႃးဢုပ်ႉမိူင်းၼႆႉၵူၺ်း။ ပေႃးမၢၼ်ႈမႃးဢုပ်ႉမိူင်းၼႆႉ ထုင်ႉၸၢမ်ႇတႆးဝႃႈ ဢၼ်လီဢၼ်လီၼႆႉ ႁၢႆၼမ်ၼႃႇၼႃႇ။ ၽီပႂ်ႉႁေႃ ၽီပႂ်ႉႁိူၼ်းတႆးႁဝ်းၵူႈပွၵ်ႈ ၸွမ်းၸဵင်ႇႁိူၼ်းၼၼ်ႉ ပိူၼ်ႈဝႆႉမွၵ်ႇမေႃႈၼမ်ႉႁေ ဝႆႉၼမ်ႉတဝ်ႈႁေၼၼ်ႉ ၼၼ်ႉၵေႃႈႁၢႆယဝ်ႉၼႃႇ။ ဢၼ်ၼႆႉၵေႃႈ ၼႂ်းသိုၵ်းပိုၼ်းၼႆႉ ၵူၼ်းထဝ်ႈတႆးႁဝ်းၼႆႉ ပိူၼ်ႈသွင်ႇၼႃႇၼႆႉ ၵူၼ်းထဝ်ႈတႆးႁဝ်း ဝၼ်းဢွၵ်ႇၶူင်းၼႆႉ ပိူၼ်ႈသွင်ႇၵူႈၵေႃႉၼႆႉ ၵူၼ်းထဝ်ႈလူင်ႁဝ်းၼႆႉ ၽီပႂ်ႉငိုၼ်းပႂ်ႉၶမ်းၼႆႉၼႃႇ သွင်ႇယဝ်ႉၵေႃႈ မီးငိုၼ်းမီးၶမ်း ဢဝ်ၵႂႃႇၸပ်းတူဝ်ၵေႃႈ ၵႂႃႇလွတ်ႈၽေး မႃးလွတ်ႈၽေး ၵႂႃႇၽၼ်းမႆႉၽၼ်းတွၵ်ႇၵႂႃႇ ၼႂ်းထိူၼ်ႇၼႂ်းၶိူဝ်းၵေႃႈ ၸဝ်ႈႁဝ်းပဵၼ်ၶုၼ်ႁေႃၶမ်း ပေႉၽီတင်းသဵင်ႈၼႃႇ ပေႉၽီတင်းၵမ်ႇၽႃႇ ၽီၼႂ်းၵမ်ႇၽႃႇၼႆႉ ၸဝ်ႈႁဝ်းပေႉပိူၼ်ႈမူတ်းယဝ်ႉ။ ပေႃးၸိူင်ႉၼၼ် ထုၵ်ႇလီမီးဝႆႉ ၼႃႇ ပေႃးသူမီးဝႆႉၼႆႉ လုင်းသြႃႇဝႃႈ ပဵၼ်ၶွင်လီၼႃႇ လုင်းသြႃႇႁႃသိုၵ်းပိုၼ်းမႃး မၼ်းမီးၼႂ်းပိတၵၢတ်ႈသၢမ်ၵွင်ဢႃႈ ပိတၵၢတ်ႈသၢမ်ၵွင် ဢၼ်မုၼ်ၸဝ်ႈလူင်ႁၼ်ပိူၼ်ႈႁဵၼ်းသုင်သုင်ၼၼ်ႉ လုင်းသြႃႇၵေႃႈထၢမ်တႄႉႁေၵေႃႈ တွင်ႈထၢမ်ႁေၵေႃႈ မႃးလၢတ်ႈၼႄပီႈၼွင်ႉတႆးႁဝ်း ႁႂ်ႈပီႈၼွင်ႉတႆးႁဝ်းမႃးပူႇၸႃႇ မႃးသိုဝ်ႉဢဝ် သိုဝ်ႉဢဝ်ၵေႃႈ ဢဝ်မိူဝ်းသွင်ႇဝႆႉ မိူဝ်းၸပ်းတူဝ်ၸပ်းၶိင်းဝႆႉၼႃႇ ဢဝ်ဝႆႉၸပ်းတူဝ်ၸပ်းၶိင်းၼႃႇ ၵႂႃႇတၢင်းလႂ်ၵေႃႈလွတ်ႈၽေး ယဝ်ႉၵေႃႈပေႉပိူၼ်ႈၼႃႇ ယဝ်ႉၵေႃႈမီးငိုၼ်းမီးၶမ်းၼႃႇ ဢၼ်ၼႆႉလီတႄႉတႄႉၼႆႉ။ ပေႃးမီးပီႈၼွင်ႉၶဝ် ၽႂ်လႂ်ၵေႃႈ လၢတ်ႈမႃးၼႃႇ လုင်းသြႃႇတေသူင်ႇပႆသၼီး သူင်ႇထိုင်တီႈယူႇသူၸဝ်ႈၼၼ်ႉလႄႈၼႃႇ။ သူၸဝ်ႈယူႇၵုင်းထဵပ်ႈၵေႃႈလႆႈ ယူႇရယွင်းၵေႃႈလႆႈ ယူႇၶျူၼ်းပူႇရီႇၵေႃႈလႆႈ ယူႇႁၢတ်ႇယႂ်ႇၵေႃႈလႆႈၼႃႇ လုင်းသြႃႇတေသူင်ႇပၼ်ထိုင်တီႈ။ ၶႂ်ႈလႆႈၽီပႂ်ႉငိုၼ်းပႂ်ႉၶမ်းၵေႃႈလႆႈ ၶႂ်ႈလႆႈတေႃႇငိုၼ်းတေႃႇၶမ်းၵေႃႈလႆႈ ၶႂ်ႈလႆႈမႅင်းပူၶမ်းၼႆၵေႃႈလႆႈၼႃႇ ၶႂ်ႈလႆႈမၢႆၽူင်းဢၼ်လီၼႆၵေႃႈလႆႈၼႃႇ လုင်းသြႃႇတေသူင်ႇပၼ်သူ။ မိူဝ်ႈလဵဝ်ၼႆႉ ၵၢပ်ႈပၢၼ်ဝၢၼ်ႈမိူင်း ၵၢပ်ႈပၢၼ်ဝၢၼ်ႈမိူင်း မိူဝ်ႈလဵဝ်ၼႆႉ မၼ်းငၢႆႈ လၢတ်ႈတေႃႇၵၼ်ၵေႃႈငၢႆႈ ႁဵတ်းၵေႃႉၵၼ်ၵေႃႈငၢႆႈ သူင်ႇၶူဝ်းသူင်ႇၶွင်ၵေႃႈငၢႆႈၼႃႇ။ လုင်းသြႃႇသူင်ႇၵူႈဝၼ်းၼႃႇ သူင်ႇၵူႈဝၼ်းၼႃႇ သူင်ႇၵုင်းထဵပ်ႈၼႆႉ သူင်ႇၵူႈဝၼ်းၼႃႇ။ ပေႃးမီးပီႈၼွင်ႉၶဝ် ၶႂ်ႈလႆႈၼႆၼႆႉ မီးမိူင်းလႂ်ၼႃႇ ၼႂ်းမိူင်းထႆးၼႆႉ သူင်ႇပၼ်လႆႈၵူႈတီႈၼႃႇ။ ပေႃးပဵၼ်ၼႂ်းမိူင်းထႆးၼႃႇ သူင်ႇၵႂႃႇလႆႈဢႃႈ။ ၵဵင်းႁၢႆးၵေႃႈသူင်ႇ မိူင်းၽၢင်ၵေႃႈသူင်ႇ ရယွင်းၵေႃႈသူင်ႇ ၶျူၼ်းပူႇရီႇၵေႃႈသူင်ႇ ႁၢတ်ႇယႂ်ႇၵေႃႈသူင်ႇ ၵုင်းထဵပ်ႈမႁႃႇၼၶွၼ်းၵေႃႈသူင်ႇ သူင်ႇၵူႈတီႈဢႃႈၼႃႇ။ ၶႅၼ်းတေႃႈ ပေႃႈမႄႈပီႈၼွင်ႉၶဝ် မီးမၢႆၽူင်းလီလီၼႃႇ ၵေႃႈပေႃးမီးမၢႆၽူင်းလီ မီးၽီပႂ်ႉငိုၼ်းပႂ်ႉၶမ်း ၼႆၵေႃႈ ၸၢတ်ႈၼႆႉတႄႉ လုင်းသြႃႇၵေႃႈ ၼႅတ်ႈသၢၵ်ႈၸႂ်ဝႃႈၼႃႇ ၼႅတ်ႈသၢၵ်ႈၸႂ်။ ပေႃးသူၸဝ်ႈမီးမၢႆၽူင်းလီႁေ မီးၽီပႂ်ႉငိုၼ်းပႂ်ႉၶမ်းႁေၼႆ လုင်းသြႃႇဝၢင်းၸႂ် ၼႅတ်ႈသၢၵ်ႈၸႂ်ၵႃႈ ၵႂၢမ်းတႆးဝႃႈ ၼႅတ်ႈသၢၵ်ႈၸႂ်ၼေႃႈ။ သူၸဝ်ႈတိုၼ်းဢသၢၵ်ႈယၢဝ်းၼႃႇ သူၸဝ်ႈတိုၼ်းတေလွတ်ႈၽေး သူၸဝ်ႈတိုၼ်းတေပဵၼ်ၵူၼ်းမီးငိုၼ်းမီးၶမ်းၼမ် သူၸဝ်ႈတိုၼ်းၵႂႃႇတၢင်းလႂ်ၵေႃႈလွတ်ႈၽေး ၵႂႃႇၵေႃႈလွတ်ႈၽေး မႃးလွတ်ႈၽေး သူၸဝ်ႈတိုၼ်းပဵၼ်သထေး မီးငိုၼ်းမီးၶမ်းၼမ်လိူဝ်ပိူၼ်ႈ လီသေဢွၼ်တၢင်းသေၵဝ်ႇ ၵူႈမဵဝ်းၵူႈမဵဝ်းၼၼ်ႉၼႃႇၼေႃႈ။ ၼႃႇ ၵွပ်ႈပိူဝ်ႈလုင်းသြႃႇႁၵ်ႉသူၵူႈၵေႃႉ လုင်းသြႃႇလၢတ်ႈတေႃႇၼႃႈၽြႃးပဵၼ်ၸဝ်ႈၼႆႉ တေႃႇၼႃႈၽြႃးပဵၼ်ၸဝ်ႈ တေႃႇၼႃႈၽိုၼ်ၶူးဝႃးဢႃႇၸၢၼ်ၼႆႉၼႃႇ။ ၼႆႉ တႆႈတဵၼ်းတႆႈဢၢင်ႈတူၺ်းလႃႈ။ ၼႆႉလုင်းသြႃႇတႆႈတဵၼ်းၸူႇၼႃႇ တႆႈတဵၼ်းၸူႇ တႆႈတဵၼ်းလၢပ်ႈ တႆႈတဵၼ်းႁႄႉၽေးၼႃႇ။ ပီႈၼွင်ႉတၢင်းမိူင်းၵွၵ်ႇ ပီႈၼွင်ႉတႆးႁဝ်း ပေႃးၶႂ်ႈတႆႈတဵၼ်းၸူႇ တဵၼ်းလၢပ်ႈ တဵၼ်းႁႄႉၽေးၵေႃႈ ၼႃႇ လုင်းသြႃႇၵေႃႈတႆႈပၼ်ႁႂ်ႈၼႆႉ တႆႈပၼ်ၼိုင်ႈၵေႃႉၼႆႉ သၢမ်တူၼ်ၼႃႇ တဵၼ်းၸူႇ တဵၼ်းလၢပ်ႈ တဵၼ်းႁႄႉၽေး။ ဢၼ်ၼႆႉၵေႃႈ ပေႃးၶႂ်ႈတႆႈတဵၼ်းၸူႇ တဵၼ်းလၢပ်ႈၼႆၵေႃႈ လုင်းသြႃႇၵေႃႈတႆႈပၼ်။ တႆႈပၼ် သူးတွင်းပၼ်ၼႃႇ။ ယဝ်ႉၵေႃႈ ၼႃႇ ငၢႆႈၼႃႇ တေႃႈလဵဝ်ၼႆႉ ငၢႆႈၼႃႇ ၼႃႇ ႁဵတ်းၼႆပၼ်ၼႆႉ ပိူၼ်ႈတေၵႂႃႇတၢင်း တေဢွၵ်ႇဝၢၼ်ႈဢွၵ်ႇမိူင်းၼႆၵေႃႈ ပိူၼ်ႈထူဝ်းမႃးလၢတ်ႈ ၼႃႇ ၵမ်ႈၽွင်ႈတေမိူဝ်းမိူင်းၶႄႇၵေႃႈ ပိူၼ်ႈဝႃႈ ထူဝ်းမႃး တႆႈ လုင်းသြႃႇတႆႈပၼ်တဵၼ်းၶႃႈၼႃႇ ၶႃႈတေၵႂႃႇမိူင်းၶႄႇ မိူဝ်ႈၼႆႉၼႆၵေႃႈ ႁဝ်းၵေႃႈတႆႈပၼ် လုင်းသြႃႇတႆႈတဵၼ်းၶႃႈ မိူဝ်ႈၼႆႉ ၶႃႈၵႂႃႇမိူင်းၼႆႉ မိူင်းၼႆႉ ၼႆ ပိူၼ်ႈဢွၵ်ႇဝၢၼ်ႈဢွၵ်ႇမိူင်း ပိူၼ်ႈၵေႃႈမႃးတႆႈတဵၼ်းၸူႇ တဵၼ်းလၢပ်ႈ တဵၼ်းႁႄႉၽေး ပီႈၼွင်ႉတႆးဢွင်ႇၵႆႉၵႃႈၼေႃႈ။ လုင်းသြႃႇၵေႃႈ ယူႇၵႃႈၼႆႉ တႆႈတဵၼ်းၸူႇ တဵၼ်းလၢပ်ႈ တဵၼ်းႁႄႉၽေးပၼ်ႁႂ်ႈၼႆႉ ဢၼ်ၼၼ်ႉ တေႃႈလဵဝ်ၼႆႉၵေႃႈ တႆႈတဵၼ်းဝႆႉၼႆႉ ၼႆႉပဵၼ်ႁွင်ႈ ၽိူၼ်ၶူး ၶူးၽြႃးႁႃႈသူႇၼႃႇ ၽိူၼ်ၶူးၽြႃး ၶူးလုင်းသြႃႇၼႃႇ။ ဢေႃႈၶႃႈ လုင်းသြႃႇယွၼ်းသူၸဝ်ႈ ႁႂ်ႈသူၸဝ်ႈလႅၵ်ႈမၢႆၽူင်းဢၼ်လီမၼ်း ၸႂ်ႉမၢႆၽူင်းဢၼ်လီလီမၼ်းၼႃႇ။ ယဝ်ႉၵေႃႈ ယွၼ်းသူၸဝ်ႈ ႁႂ်ႈသူၸဝ်ႈမီးၽီပႂ်ႉငိုၼ်း ၽီပႂ်ႉၶမ်းၼႃႇ ၼိုင်ႈၵေႃႉၼိုင်ႈဢူင်း ၼိုင်ႈၵေႃႉၼိုင်ႈၸဝ်ႈ ၼိုင်ႈၵေႃႉၼိုင်ႈၸဝ်ႈ ၼိုင်ႈၵေႃႉၼိုင်ႈသူႇ ၼိုင်ႈၵေႃႉၼိုင်ႈသူႇ ႁႂ်ႈသူၸဝ်ႈမီးၵူႈၵေႃႉၼႃႇ။ ၽီပႂ်ႉငိုၼ်း ၽီပႂ်ႉၶမ်းၼႃႇ။ ယဝ်ႉၵေႃႈ မီးမၢႆၽူင်းလီလီ ၼိုင်ႈၵေႃႉၼိုင်ႈဢၼ်ၼႃႇ။ လုင်းသြႃႇၸူမ်းၼႃႇ ပေႃးသူၸဝ်ႈမီးၸိူင်ႉၼႆ သူၸဝ်ႈမႃးသိုဝ်ႉတီႈလုင်းသြႃႇၵေႃႈ လုင်းသြႃႇၵေႃႈၸူမ်း၊ သူၸဝ်ႈၵႂႃႇသိုဝ်ႉတၢင်ႇတီႈၵေႃႈ လုင်းသြႃႇၵေႃႈၸူမ်းဢႃႈ။ လုင်းသြႃႇတေတူၺ်းပၼ်ၼႃႇ တေတူၺ်းပၼ် ႁႂ်ႈၺႃးဢၼ်လီမၼ်း ႁႂ်ႈလႆႈဢၼ်လီမၼ်းၼႃႇ ၼႃႇ။ ဢူဝ်ႇၶေႇၶႃႈ ပေႃးၼၼ်ၵေႃႈ ၵႃႈၼႆႉၵွၼ်ႇၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ လႄႈၵေႃႈ မႂ်ႇသုင်တႆးၵေႃႉ တီႈၶႃႈ တီႈႁၵ်ႉလႄႈၼပ်ႉထိုဝ် ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ႁႂ်ႈႁၵ်ႉၵၼ်ၼမ်ၼမ်ၼႃႇ ႁႂ်ႈမီးပိင်ႇၺႃႇၼမ်ၼမ် ႁႂ်ႈမီးသတိပိင်ႇၺႃႇ ႁႂ်ႈမီးသတိပိင်ႇၺႃႇ ႁႂ်ႈမီးသတိ ႁႂ်ႈမီးပိင်ႇၺႃႇ သတိပိင်ႇၺႃႇ ႁႂ်ႈမီးၼင်ႇၵၼ် ႁႂ်ႈမီးငိုၼ်းမီးၶမ်း ႁႂ်ႈႁၵ်ႉၵၼ်ၼမ်ၼမ် ႁႂ်ႈမီးမဵတ်ႉတႃႇလီ ႁႂ်ႈၸႂ်ယဵၼ် ႁႂ်ႈလၢတ်ႈလီ ႁႂ်ႈႁဵတ်းလီ ႁႂ်ႈဝူၼ်ႉလီၼႃႇ ဝူၼ်ႉလီ လၢတ်ႈလီ ႁဵတ်းလီၼႃႇ။ ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။